ၶႂ်ႈထၢမ်ဝႃႈ ၸင်ႇမၼ်းၶႅင်ၼႆၶႃႈၼေႃႈ၊ တၢင်းၼႂ်းမၼ်းၸင်ႇမီးၽေႃႉယူႇႁႃႉၼႆၶႃႈ။ တၢင်းၼႂ်းမၼ်းတေပဵၼ်လဵၵ်းၶႃႈဢေႃႈ၊ ယဝ်ႉၵေႃႈ တၢင်းၼိူဝ်တေပဵၼ်ၽေႃႉၶႃႈၼႃႇ၊ ယဝ်ႉၵေႃႈ တၢင်းတႂ်ႈၵေႃႈတေၶႅင်ၶႅင်ဝႆႉၸိူင်ႉၼႆ။ ယဝ်ႉၵေႃႈ မဝ်ၶႃႈၼႃႇ၊ ၼမ်ႉၼၵ်းမၼ်းမဝ်ၵေႃႈ တေမီးတၢင်းၼႃႈမၼ်းၵေႃႈ 1 ၶိုပ်ႈၶႃႈ။ မၼ်းၵေႃႈၶႅမ်ႉဢေႃႈၶႃႈၼႃႇ။ တၢင်းၼိူဝ်မၼ်းၼႆႉ ၶဝ်တေႁဵတ်းဢူၼ်ႈဢူၼ်ႈၶႃႈ။ ဢေႃႈ ပေႃးဝႃႈႁဝ်းၵႂႃႇသိုဝ်ႉၼႆ ႁဝ်းၵႂႃႇသိုဝ်ႉဢၼ် တေႁဵတ်းဝႃႈ မၼ်းဢူၼ်ႈဢူၼ်ႈယုပ်ႉလူင်းၵႂႃႇၸိူင်ႉၼၼ်ၼႆ မၼ်းတိုၵ်ႉၶိုၵ်ႉပၢႆးယူႇလီၶႃႈၼႃႇ။ ဢၼ်ၼႆႉတႄႉၵေႃႈ တေသင်ႇမႃးပဵၼ်ၽႃႈသိူဝ်ႇမၼ်းၶႃႈ၊ ၵေႃႈမႃးၽႅဝ်သွင်ၸုမ်ႇၶႃႈ ပဵၼ်သီၶၢဝ်။ တေလႆႈပႃးမွၼ်ႁူဝ်မၼ်းၼိုင်ႈဢၼ် ယဝ်ႉၵေႃႈ ထူင်မွၼ်ၵွတ်ႇၼိုင်ႈဢၼ် ႁႂ်ႈတင်းၽႃႈသိူဝ်ႇၼိုင်ႈဢၼ်ၶႃႈ။ သိုဝ်ႉမႃးသွင်ဢၼ်ၵေႃႈ လႅပ်ႈတေပဵၼ် 267 ဝၢတ်ႇၶႃႈၼႃႇ။ ၼိုင်ႈၸုမ်ႇၵေႃႈ တေပဵၼ် 100 ပၢႆ ပႃးၵႃႈသူင်ႇမၼ်းၶႃႈ။ ၵေႃႈတေလႆႈမွၵ်ႈၶႃႈၼႃႇ။ တႄႉတႄႉၼႆႉ သီတၢင်းၼွၵ်ႈၼႆႉၵေႃႈ ႁၢင်ႈလီလိူဝ်သေၼႆႉၼႃႇ၊ မၼ်းတေပဵၼ်သီၶၢဝ်သႂ်သႂ်ၼၼ်ႉၼႃႇ။ ၵႃႈၼႂ်းႁၢမ်း ၼႂ်းၵႅမ်ႇရႃႇၼႆႉ သမ်ႉမၼ်းတေဢဝ် ၶႂ်ႈလိူင်ၶႃႈပႅတ်ႈ။ တွၼ်ႈၼင်ႇတူဝ်ႁဝ်းၼႆႉ ပဵၼ်ၵူၼ်းလမ်ပွတ်ႇပႅတ်ႈယဝ်ႉၼႆ။ တႄႉတႄႉ ႁဝ်းၵေႃႈဢမ်ႇလႆႈလမ်မွၵ်ႈၶႃႈၼႃႇၶႃႈ။ ဢၢႆႇၾူၼ်းၼႆႉ မၼ်းၵဝ်းပႆႇၸႂ်ၶႃႈဝႃႈ။ ၼႆႉၵေႃႈ တေပဵၼ်ဢႅတ်ႉမိၼ်ႇႁဝ်း ႁဵတ်းၽၵ်းဝႆႉယူႇၶႃႈ။ တေလႆႈမွၵ်ႈၶႃႈၼႃႇၶႃႈ။ မိူင်းထႆးၼႆႉၵေႃႈ မႆႈဝႃႈမႆႈႁိုဝ် ပေႃးယွႆႈမူတ်းၸိူင်ႉၼႆၶႃႈ။ ဢူဝ်ႇၶေႇၶႃႈ။ မႂ်ႇသုင်ၶႃႈ။